သုၵ်ႈမႃး ၸႂ်ပေႉပဵၼ်တီႈလွမ်မုင်ႈမွင်း ဝၢင်းတၢင်းလဵၵ်ႉၼၢင်း ပေႃးၶိုၼ်းလႆႈတီႈယူႇၵဝ်ႇ ႁဝ်းပီႈတေပႂ်ႉၼၢင်း ယင်းၶိုၼ်းထိုင် ယႃႇၵႂႃႇယူႇမိူင်းပိူၼ်ႈၶၢဝ်းႁိုင် ယႃႇၵႂႃႇယူႇမိူင်းပိူၼ်ႈၶၢဝ်းႁိုင်လႃႈ ၼွင်ႉၼႃႈ။ မိူဝ်ႈထိုင်မႃး ၶၢဝ်းၽူၼ်ၼၼ်ႉၼႆႉ ၽဝႃႉဢွၼ်ႇဝၢၼ်ႈၸၢႆးၼၼ်ႉ သမ်ႉပဵၼ်ၸိူင်ႉၼႆၼႆႉ။ မိူဝ်ႈလဵဝ် တိုင်ထွင် ဢၽွင်ႈ ဢၽွၼ်ႇ တူၵ်းယမ် မၢင်ၵမ်း မၢင်ၵမ်း ပီႈပေႃးၶႂ်ႈၸပ်း လင်လူမ်ၼၢဝ်။ ၶၢဝ်းမိူဝ်ႈၽူၼ်ၽူင်တူၵ်း တႄႇယမ် ၼမ်ႉလုၼ်ႈလွင်ႈၼွင် လုပ်ႇလႆမႃးၼၼ်ႉ လႆမႃး။ ပႅတ်ႈတႄႉ ၼင်ႇဢဝ်သဝ်းၶေႃ တွၼ်ႈၵတ်းသၼ်လၢင်း ၼႃႈႁၢင်ႈငၢႆး ယိူင်ႈၽိူင်းပုမ်ၵွင်ၶဝ်ႈၼႂ်းၼႃး။ မၢင်ပွၵ်ႈမႃးၼႂ်းၸႂ် ပီႈပေႃးလႆႈသုမ်ႇ ၸူႉတုမ်မႆႉၽိုၼ်းဢိုၼ်ယၢဝ်း မိူဝ်ႈၶၢဝ်းၼႃႈမိူင်း ၸဝ်ႈလပ်းမႃးသိင်ႇ ပဵင်းမိုတ်ႈဢိုတ်ႇၼႃႈတၼ်း ပဵင်းမိုတ်ႈဢိုတ်ႇတၼ်းၼၼ်ႉဢေႃႈ။ မၢင်ပွၵ်ႈ ပီႈၸဝ်ႈပေႃးလႆႈၼွၼ်းလပ်းဢိင်လွႆ ၶၢဝ်းဢၼ်ၽူၼ်ဢွႆႇလူင်းသိင်း ၵိင်ႇယၢမ်းမိူဝ်ႈၸၢႆးႁိူၼ်းဢွႆႇဢွၼ်ႇ ၵွၼ်ႇႁၢင်ႈလဝ်ႈၸွမ်းလႆႈမႃးႁၼ်ဢေႃႈ။ ၸၢႆးပီႈပေႃးလႆႈၸၼ် ၽႃႇယၢင်ႇဢၢင်ႈႁဵၼ်းသုမ်ႇသွင် ၶႅပ်းၽွင်ဢၼ်ၼၼ်ႉ လူမ်သမ်ႉမႃးပတ်းထွင် ပဝ်ႇဢဝ်သုမ်ႇပေႃးပၢင်။ ပိင်ႇသမ်ႉတွင်းမႆႈသႂ်ႇလိူတ်ႈ ၼွၼ်းယဵၼ်ယိူၼ်ႉၶၢမ်ႇၵၼ် ဝၼ်းလႄႈၶိုၼ်း လူႉတိုၼ်ႇ မဝ်မီးမိူဝ်ႈတႄႇၶၢင်ႈ။ တၢင်းယၢင်ႈပႆၶိုၼ်ႈလွႆမိုၼ်ႇၸၼ် ၶုပ်ႉၵၢၼ်တိုၼ်ႇၶိူဝ်း ၸႂ်မိူဝ်ႈပၢၵ်ႇတၢင်းၵႂႃႇ ဝႆႈသိုင်ႈဝႆႈသၢင်ႈၸွမ်းလွႆ ဝႆႈသိုင်ႈဝႆႈသၢင်ႈၸွမ်းလွႆၼၼ်ႉၼႆႉ။ မၢင်ပွၵ်ႈ တၢင်းၶိုၼ်းတၢင်းဝၼ်း လၼ်ႇၵၼ်တိၼ်ပႆ ႁဵတ်းၼႆတမ်းဝၢင်း ႁိုဝ်ၶၢင်ႈပွင်မေႃႈလႃႈ မၢင်ပွၵ်ႈ သွၵ်ႈၽႃႇၸၢႆး ပီႈပေႃႈၵွႆၼေႃႈ။ ၸွမ်းတၢပ်ႈလွႆမႆႉႁွၵ်ႈမႆႉသၢင် ၶၢင်ႈၵုင်းယႃႈယုင်ႈ ထိူၼ်ႇပႃႇယႂ်ႇၼႂ်းႁၢတ်ႈလွႆတူၼ်း။ ၵွမ်ႈၵႃႈငိၼ်းသဵင်ၼူၵ်ႉၼႆႉ ၵႆႇပႃႇၵႃႈသၢင်ႇ သဵင်လၢၵ်ႇႁွင်ႉသေႃႇႁူၼ် ၼိူဝ်တူၼ်ႈၶိူဝ်းၶိုၼ်ႈတိူၼ်ႈ ထူင်ၽုင်ၵၢင်လိင်လူၼ်ႉ။ ၼွၼ်းၼႃႈႁိူဝ်ႈလိူဝ်ၵႆၵေႃႈ ႁိုဝ်ယေႃႈယွမ်းၵၢၼ်ဢၢၼ်း ႁႂ်ႈထိုင်တီႈသိင်ႇလုၵ်ႈၵုင်ႇဢွၼ်ႇသွမ်ႇသွမ်ႇ ႁွမ်ႁိူဝ်ႈႁႅင်းတူဝ်ယဝ်ႉ။ မၢင်ပွၵ်ႈတၢင်းသၼ်ႇ မၢင်ဝၼ်းတၢင်းလူင် တိၼ်ယၢၼ်သွင်ၵႅၼ်ႇ ယိၼ်းၵမ်ႉ ၵမ်ႉဢဝ်လဝ်ႈလီၶူဝ်ယိမ် လၢႆသိမ်းသၢဝ်းဝၼ်း ၵေႃႈဢွၼ်တၵ်းတွၼ်းလွၼ်ႉၵူဝ်ၼေႃႈ။ တူဝ်တီႈၸိုင်ႁၢင်ႈယိၼ်း တူဝ်တီႈၸိုင်သမ်ႉ ယိၼ်းမႆႈၶႆႈ ပီႈပေႃႈၼႆႉ လူင်လွၼ်ႉၵွၼ်ႇသိူဝ်ပေႃႈသႃႇ။ တူဝ်တီႈၸိုင်ႁၢင်ႈယမ် သမ်ႉယိၼ်းမႆႈၶႆႈ ပီႈလူင်လွၼ်ႉၵွၼ်ႇသိူဝ်ပေႃႈသႃႇ။ တူၺ်းလူတၢင်းၵႂႃႇ လၢတ်ႈၼႃႈၽႃႇၵဝ်မႆႈထိူၼ်ႇႁွႆႈ ၽင်တႃႇလဵင်ႉသႂ်ႇတွင်ႉ ပဵၼ်တူၼ်ႈယုၵ်ႉၵူၺ်းၵူၺ်း ၵေႃႈႁဝ်းမဝ်ပိူင်သဵတ်ႈလႃႈလႃႈ။ ပႃးႁူဝ်ၽႂ်ၵေႃႈလႆႈၵေႃႈသိူဝ်း မိူဝ်ႈၶဝ်ၸဝ်ႈပူႇမီးပုၼ်ႈၽွၼ်း ၶွၼ်ႇႁႅင်းၵတ်းႁတ်းၶႅၼ်ႇ ၽႅၼ်ႇၽႅၼ်ႇၽႂ်ၽၢႆႇၼႆႉၼေႃႈ။ တုၵ်ႉၵႁိုဝ် တုၵ်ႉဢွၼ်ၵၼ် ၸဵဝ်းလုၵ်ႉၸဵဝ်းတဵၼ်ႇ သႅၼ်မိုၼ်ႇတႆႈၸႃႇတိ သီႇၼႃႇဝၼ်း တေႃႇတၼ်းၽဵင်ႇ တင်းသဵင်ႈတင်းလၢႆ။ မၢႆဝႆႉ ဢဝ်ၶဝ်ႈသႂ်ႇပုၼ်ႈၽႂ်ပုၼ်ႈမၼ်း ႁွင်ႉပၼ်သေႃႇၵၼ် ၽွမ်ႉဝႆးဝႆး။ လုၵ်ႈႁဝ်းၼႆႉၵႂႃႇ တေလႆႈသိုဝ်ႉသႃႇ ၵူႈၵေႃႉၵေႃႉ ဢမ်ႇၵၢၼ် ၸူဝ်ႈၸၢတ်ႈႁဝ်း ၵိူတ်ႇပဵၼ်တႆး။ ၸၢႆးယႃႈလႄႈယိင်း ႁႂ်ႈမေႃပႂ်ႉထိင်းၶိူင်ႈၶေႃး ၸူဝ်ႈပူႇမွၼ်ႇ ၶဝ်ၸဝ်ႈႁဵတ်းပၼ် ၶဝ်ၸဝ်ႈႁဵတ်းဝႆႉဝၼ်းၼၼ်ႉ ၼၼ်ႉတႃႉ။ ႁႂ်ႈမေႃလူ မီးႁူလူဝ်ႇမေႃထွမ်ႇ မီးသူပ်းလူဝ်ႇမေႃလၢတ်ႈ ယႃႇမၢတ်ႇပိူၼ်ႈမဝ်မၢင် မီးငိုၼ်းဢမ်ႇၶၢၼ်ႉ မီးၵၢၼ်ဢမ်ႇၵူၼ်ႈ မီးငိုၼ်းၸႂ်ၼုမ်ႇ ၶဝ်ႈၵုမ်ႇၸႂ်လူၼ်ႉ မီးမိူဝ်ႈလႂ်ၸင်ႇပၼ် ပေႃးႁၼ်ယႃႇပေယွၼ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်းႁပ်ႉ တွၼ်ႈၽႅဝ်ထိုင်သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး တီႈပဵၼ်ပီႈၸေးဢယေးယႂ်ႇ လွင်ႈၽႃႇသႃႇၼမ်ႉဢုပ်ႇၵႂၢမ်းလၢတ်ႈ ၽႃႇသႃႇၵႂၢမ်းဢွၵ်ႇၵႂၢမ်းၶႃႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ၽႃႇသႃႇတူဝ်တႅမ်ႈတၢင်းလိၵ်ႈတႆး ပႃႇလိတႆး ပၢၼ်ၵဝ်ႇတႆးပၢၼ်မႂ်ႇ ပဵၼ်လွင်ႈဢယေးယႂ်ႇ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈလုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်ဢုပ်ႇၸွႆႈၵၼ်လၢတ်ႈ တေႃႇၵၼ် ဢမ်ႇဝႃႈႁဝ်းၶႃႈ ႁူပ်ႉထူပ်းထိုၵ်ႇၺႃးၵၼ်တီႈလႂ်ၵေႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သူပ်းမေႃဢႃႈ ၼႃႈမေႃယုမ်ႉတေႃႇၵၼ်သေလႄႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇၶႂ်ႈမိူဝ်း ဢမ်ႇပႆႇၶႂ်ႈမိူဝ်း သင်ပဵၼ်လႆႈ ၶႂ်ႈယွၼ်းဢိင်တိူဝ်း တႃဝၼ်းၼူၺ်ႇၵိုတ်းၵူၼ်းလႄႈ တေၼႆႉယွၼ်းလူင်းတီႈႁွႆး မိူဝ်ႈၽုၵ်ႈမႃး တေလႆႈၽၢတ်ႇယၢၼ် ၸိုဝ်ႈႁၵ်ႉဢွၼ်ႇသၢဝ်ၼွင်ၶမ်း ဢမ်ႇၶႂ်ႈမိူဝ်း ဢမ်ႇပႆႇၶႂ်ႈမိူဝ်းယၢၼ် လုၵ်ႈယိင်းသၢဝ်ဢွၼ်ႇၵုၼ်ႁဵင် သင်ဝႃႈ ၵဝ်မိူဝ်းယၢၼ်ၵႂႃႇၸိုင် ၵုၼ်ႁဵင်လႄႈ ၵႄႈၼမ်ႉပၢင်ႁူၺ်ႈ ၸွႆႈတိုဝ်းၸိုဝ်ႈႁၵ်ႉဢွၼ်ႇၵဝ် တေပၼ်ၽႂ် ပႆႇၶႂ်ႈမိူဝ်း ပဵၼ်ႁိုဝ်ၵေႃႈ ယဵၼ်ၼႂ်းၵၢင်ၸႂ် ဢဝ်တၢင်းႁၵ်ႉတုမ်ႉမူမ်ႇလႄႈ တေလႆႈသိုပ်ႇမိူဝ်းတၢင်းၵႆ လွင်ႈပုၼ်ႈႁၵ်ႉ ႁႂ်ႈလႆႈယုမ်ႇယမ် လွင်ႈႁၵ်ႉယႃႇပၼ်ယုပ်ႈယွမ်း ဢမ်ႇမူၼ်ႈသိူဝ်း ဢမ်ႇယူႇမူၼ်ႈသိူဝ်းၸႂ် မိူဝ်ႈၽွင်းတေၽၢတ်ႇယၢၼ်ၵၼ် သင်ဝႃႈ ၵဝ်မိူဝ်းႁၵ်ႉပၼ် ၶုၼ်ႁဵင်လႄႈ တီႈၼမ်ႉပၢင်တူၺ်း ယၢမ်းလွၵ်းတီႈၼႃႈၼုင်ႈၶဝ် တေပၼ်ၽႂ်မႃးယွၼ်းၼုင်ႈ ၵဝ်တေပွၵ်ႈၶိုၼ်းမႃးၼုင်ႈ ဢမ်ႇၶႂ်ႈမိူဝ်း ဢမ်ႇပႆႇၶႂ်ႈမိူဝ်းယၢမ်း လုၵ်ႈယိင်းသၢဝ်ဢွၼ်ႇၶုၼ်ႁဵင်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမဵတ်ႉမႃး ႁူပ်ႉထူပ်းထိုင်ၺႃး ၼမ်ႉၵႂၢမ်းတႆးပၢၼ်ၵဝ်ႇ တၢင်းတႅမ်ႈတၢင်းႁွင်ႉ လွင်ႈၼမ်ႉၵႂၢမ်းတႆးပၢၼ်ၵဝ်ႇ ၸၢတ်ႈသႅင်တႆး ၸၢႆးမူႇလိင်ႇ ပီႈၼွင်ႉၸႃႇတိတၢင်းၵေႇသီႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼမ်ႉၵႂၢမ်းပုၵ်ႉတီႈၼိုင်ႈ လေႃးမုၼ်းတူၼ်ၸႂ်ပၼ် ၽူႈၶဵၼ်ၽူႈလူင်းလႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ သၢဝ်ၵုၼ်ႁဵင် ပီႈၼွင်ႉႁဝ်းၶႃႈၼေႃႈ။ ၵုၼ်ႁဵင်လႄႈၵုၼ်ႁိင်းၶႃႈ ယိင်းၸၢႆးလႂ်လႂ် ၵႂႃႇႁွတ်ႈၵႂႃႇၽႅဝ်ၵေႃႈ တေလႆႈႁူပ်ႉထူပ်းတၢင်းမူၼ်ႈပျေႃႇ သႃႇယႃႇသိူဝ်းၸႂ် ၵွပ်ႈပိူဝ်ႈဝႃႈ ၸႃႇတိမိူင်းၵိူတ်ႇ ၵုၼ်ႁဵင်လႄႈၵုၼ်ႁိင်း ယိင်းလႄႈၸၢႆး ၸၢႆးလႄႈယိင်း သူပ်းပိူၼ်ႈတေမေႃဢႃႇၼႃႇ ပိူၼ်ႈတေမေႃယုမ်ႉ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈမီးၵႂၢမ်းဢေႃႈၵႂၢမ်းၶႃႈ ပိူၼ်ႈထွမ်ႇဢဝ်ၵႂၢမ်းပေႃႈၵႂၢမ်းမႄႈ ပိူၼ်ႈႁၵ်ႉလွင်ႈတၢင်းယဵၼ်ငႄႈ ပၢၼ်ပဵၼ်ၵူၼ်းၼႆလႄႈ ၽူႈလႂ်လႆႈၵႂႃႇႁွတ်ႈၵႂႃႇၽႅဝ်ၵေႃႈ ပဵၼ်ဢၼ်သႃႇယႃႇသိူဝ်းၸႂ်ယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်းၵၢႆႇ ပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် ၸွႆႈၵၼ်သိုပ်ႇသၢၼ် ၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၽိင်ႈထုင်း တီႈပဵၼ်ပိတ်ႉၸေး ဢယေးယႂ်ႇ တေႃႇၸိူဝ်ႉၶိူဝ်းတႆး ၸွမ်းၵၼ်ၼေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၶႃႈ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်လုမ်ႈ ယွၼ်းမႂ်ႇသုင်ထိုင် ၵူႈၸဝ်ႈၵူႈပႃး တၢင်းရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်းဢေႃႈ။ သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈပႃး ၸိူဝ်းၸႃႉၵဵဝ်ႇၸႃး ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်း ပဵၼ်ၶူဝ်ငိုၼ်းႁၢဝ်ၶမ်းၵၢႆႇ ပၼ်လုၵ်ႈလၢၼ်ပီႈၼွင်ႉတႆးသေလႄႈ ဢဝ်ပိတ်ႉၸေး တီႈမီးတၢင်းဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ႁႂ်ႈမၼ်းယူႇၼႂ်းၵမ်ႇၽႃႇလေႃးၵ လိုဝ်းလင်တူဝ်ႈၵႂႃႇ ၵူႈဝၢၼ်ႈၵူႈမိူင်း ပႅၵ်ႉသမ်ႉဝႃႈ ပီႈၼွင်ႉတႆးႁဝ်း ၵႂႃႇယူႇၸွမ်းၽႃႇသႃႇလႂ် ဝၢၼ်ႈမိူင်းလႂ်ၵေႃႈယဝ်ႉ ႁႂ်ႈလႆႈထွမ်ႇလႆႈယိၼ်း ႁႂ်ႈလႆႈယၵ်ႉလူတူၺ်း ႁႂ်ႈလႆႈၸူဝ်းၵၼ်သိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၸွမ်းၵၼ်ၶႃႈၼေႃႈ။ ဢွၼ်တၢင်းသုတ်း ဝၼ်းမိူဝ်ႈၼႆႉ ၸူမ်းသိူဝ်းၸွမ်းၶႃႈဢေႃႈ။ ၸိူဝ်းၸႃႉလႆႈတေႃႉငိုၼ်း ၶမ်ႈပီၸေႇ ၶဝ်ႈႁိူၼ်းၶဝ်ႈယေး ၸိူဝ်းၸႃႉလႆႈတေႃႉငိုၼ်း ၽၢၵ်ႇဝႆႉၼႂ်းပၢၼ်ငိုၼ်း ၸိူဝ်းၸႃႉလႆႈသိုဝ်ႉၶမ်း မၢင်ၵေႃႉလႆႈတိုၵ်ႉလႆႈမတ်ႉ လႆႈမူးလႆႈပေႉ မၢင်ၵေႃႉၵေႃႈ ပွင်လႅင်းတၢင်ၶၢဝ် ပေႃႈၸေးလေး ဢူဝ်ႈ လႆႈသွင်ၵျၢပ်ႈ ပေႃႈၸေးလေး လႆႈၵျၢပ်ႈၶႂၢႆးၶႃႈ ပေႃႈၸေးလေး ပွင်လႆႈဢဝ် 10 ၵျၢပ်ႈ ပေႃႈၸေးလေး ပွင်လႆႈဢဝ် 20 ၵျၢပ်ႈပၢႆ ပေႃႈၸေးလေး မၢင်ၵေႃႉ ပိူၼ်ႈဢဝ်ပွင်လေႃးမႃး ၸဵမ်မိူဝ်ႈၵၢပ်ႈပၢၼ်တိုၵ်း ၵႃႈၶၼ်တၢၼ်ႇၽူဝ်း ၶမ်းၵျၢပ်ႈ သွင်းပၢႆယူႇ။ မိူဝ်ႈလဵဝ် 440,000 ပၢႆဝႃႈ ပီႈၼွင်ႉႁဝ်းၶႃႈၼေႃႈ။ ၶမ်းၵျၢပ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸူမ်းၸွမ်းၶႃႈ မေႃႁွမ်မေႃသိမ်း မေႃႁဵတ်းႁၢင်ႈသၢင်ႈပွင် မေႃယူႇၸွမ်းၵၢပ်ႈပၢၼ် မိူဝ်ႈလဵဝ်ၼႆႉသေလႄႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၶိုၼ်ႈယႂ်ႇမၢၵ်ႈမီးတူဝ်းတွၼ်းသေလႄႈ ႁႂ်ႈမီးတၢင်းမၼ်ႈၵိုမ်း ဢမ်ႇၶိုၼ်းလႆႈမႃးတူၵ်းယၢပ်ႇတူၵ်းၵိၼ်းၵၼ်ၶႃႈ။ ၸူမ်းသိူဝ်းၸွမ်း ယႂ်ႇယႂ်ႇၼမ်ၼမ်ၶႃႈ။ ၸိူဝ်းၸႃႉတိုၵ်ႉလႆႈမႃးႁူပ်ႉထူပ်းထိုင်ၺႃး ၸိူဝ်းၸႃႉတိုၵ်ႉလႆႈမႃးထွမ်ႇယိၼ်းလူတူၺ်းမႅၼ်ႈ ၵေႃႈယႃႇပေၵိုင်ႉၵၢင်ႉၸႂ်လဵၵ်ႉၶေႃးၶူမ်ၶႃႈ။ ၼၢမ်ႇၵၢမ်ႇၵဵဝ်ႇၸႃႇတႃႇဝႃႇသၼႃႇပၢၼ်ပဵၼ်ၵူၼ်း မၼ်းမိူၼ်ၵၼ်ၶႃႈ။ ပီႈလႄႈၼွင်ႉ ၼွင်ႉလႄႈပီႈ ပေႃႈမႄႈလုၵ်ႈၵေႃႈယဝ်ႉ လုၵ်ႈၽႃၽႄၵေႃႈယဝ်ႉ ၼၢမ်ႇၵၢမ်ႇၵဵဝ်ႇၸႃႇတႃႇဝႃႇသၼႃႇ ပၢၼ်ပဵၼ်ၵူၼ်း မၼ်းဢဝ်မႃးတႅၵ်ႈတႅင်ႈၼိူင်းၵၼ်ဢမ်ႇလႆႈ၊ တေဢဝ်မႃးတူႉတႅၵ်ႈတႅင်ႈၼိူင်းၵၼ်ဢမ်ႇလႆႈ။ လုၵ်ႈၽႃၽႄတမ်းမိူၼ်ၵၼ်။ ၵေႃႉတီႈပဵၼ်ပီႈဢၢႆႈပီႈၼၢင်း လႆႈပဵၼ်သထေးလူင်ၵေႃႈမီး၊ ၵေႃႉတီႈပဵၼ်ၼွင်ႉယိင်းၼွင်ႉၸၢႆး ပဵၼ်ၵူၼ်းတုၵ်ႉၶယၢပ်ႇၽၢၼ် ပဵၼ်ၵူၼ်းၽၢၼ်ၵေႃႈမီး၊ ၵေႃႉတီႈပဵၼ်ပီႈဢၢႆႈပီႈၼၢင်း လႆႈတူၵ်းယၢပ်ႇတူၵ်းၵိၼ်း လႆႈပဵၼ်ၵူၼ်းတုၵ်ႉၶၵူၼ်းယွၼ်းၵေႃႈမီး၊ ၵေႃႉတီႈပဵၼ်ၼွင်ႉယိင်းၼွင်ႉၸၢႆး လႆႈပဵၼ်သထေးလူင်ၵေႃႈမီး။ ၵွပ်ႈဢီႈသင်လႃႇ၊ ၵွပ်ႈပိူဝ်ႈၵုသူဝ်ႇၽွၼ်းလီ ပၢၼ်ပဵၼ်ၵူၼ်းလူး ပိူၼ်ႈလႆႈႁဵတ်းႁၢင်ႈသၢင်ႈပွင်ဝႆႉ ပိူၼ်ႈထိုင်လႆႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇမႃးၼႂ်းၵမ်ႇၽႃႇ လႆႈၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ။ တႃႇၼပႃႇရမီႇ ပိူၼ်ႈၵျၢမ်ႇမႃႇၶတ်းၸႂ်ယူႇတႃႇသေႇ၊ သီႇလပႃႇရမီႇၵေႃႈ ၵျၢမ်ႇမႃႇၶတ်းၸႂ်ယူႇတႃႇသေႇ၊ ၼဵၵ်ႉၶမ်ႇမပႃႇရမီႇဝႃႈ ပိင်ႇၺႃႇပႃႇရမီႇဝႃႈ ဝီႇရိယပႃႇရမီႇ တၢင်းၶတ်းၸႂ်ဝႃႈ ၶၼ်ႇတီႇပႃႇရမီႇ တၢင်းယိူၼ်ႉၵၼ်ႈဝႃႈ သဵတ်ႈၸႃႇပႃႇရမီႇ မီးတၢင်းသိုဝ်ႈယူဝ်း လၢတ်ႈၼင်ႇႁိုဝ် ဝူၼ်ႉၼင်ႇႁိုဝ် ႁဵတ်းၼင်ႇၼၼ် သဵတ်ႈၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ ၶေႃႈဢထိတ်ႉထၢၼ်ႇ သူးတွင်းတိူင်ႇၼၼ်ႉ ဢမ်ႇလႆႈဝႃႈႁင်းၽႂ် ဢမ်ႇလႆႈယႃႉတဝ်ႈၵဝ်း တေႃႇၸႂ်လႂ်ပႃးလႂ်။ မဵတ်ႉတႃႇပႃႇရမီႇ မီးတၢင်းမဵတ်ႉတႃႇ တေႃႇဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်း ပေႃႈမႄႈ မဵတ်ႉတႃႇတေႃႇလုၵ်ႈတေႃႇလၢင်း လုၵ်ႈလၢင်း မဵတ်ႉတႃႇတေႃႇပေႃႈတေႃႇမႄႈ ပေႃႈထဝ်ႈမႄႈထဝ်ႈ မဵတ်ႉတႃႇတေႃႇလုၵ်ႈလၢင်းလုၵ်ႈလၢၼ် ၵူၼ်းၼႂ်းဝၢၼ်ႈၼႂ်းၼႃး ယူႇဝၢၼ်ႈလဵဝ်ဝဵင်းလဵဝ်ႁိူၼ်းလဵဝ်ၵၼ် မီးတၢင်းမဵတ်ႉတႃႇတေႃႇၵၼ် ၼၼ်ႉယဝ်ႉ ပၢၼ်ပဵၼ်ၵူၼ်း ထိုင်လႆႈမီးတၢင်းၸေးၸုင်ႇ။ ဢုပဵၵ်ႉၶႃႇပႃႇရမီႇ ဢုပဵၵ်ႉသမႃႇ ၵႂႃႇတၢင်းလႂ်ပႆတၢင်းလႂ် ၼႃႈၵၢၼ်လႂ် ၵႂႃႇႁူပ်ႉထူပ်းၺႃး ဝေႇၼေယသတ်ႉတဝႃႇ ၸိူဝ်းၸႃႉမႃးၸၢမ်းၸႂ်ႁဝ်း ပိူၼ်ႈၵေႃႈမီးဢုပဵၵ်ႉၶႃႇပႃႇရမီႇ။ ဢုပဵၵ်ႉၶႃႇပႃႇရမီႇၵေႃႈ ပွင်ႇဝႃႈ တဵတ်ႈတဵတ်ႈယဵၼ်ယဵၼ် ဢမ်ႇတူင်ႉဢမ်ႇၼိုင် ဢမ်ႇမီးၸႂ်မိူၵ်ႈၸႂ်ၵျၢမ်း ဢမ်ႇမီးၸႂ်တႃႇတီႈတေၵႂႃႇၸွမ်း ၼင်ႇတီႈပိူၼ်ႈမႃးၸၢမ်းၸႂ်ႁဝ်း။ ၵူၼ်းႁၢႆႉ ၵူၼ်းမိူၵ်ႈ ၵူၼ်းလိူင်ႇ မႃးၸၵ်းၸူးဢဝ်ႁဝ်း ၵႂႃႇၵိၼ်သုရႃႇပီႇယႃႇၼမ်ႉမဝ်း ၵႂႃႇလႄႇၽိတ်ႈပိူင်ႁိူင်းၵိူင်း ၼႂ်းပိၼ်ႇၸသီႇလႁႃႈပႃး။ ၽူႈတီႈမီးဢုပဵၵ်ႉၶႃႇပႃႇရမီႇ ပိူၼ်ႈၵေႃႈဢမ်ႇမီးၸႂ်ၸွမ်း ပီႈၼွင်ႉႁဝ်းၶႃႈ။ ဢူဝ်း ဢၼ်ၼႆႉမၼ်းလီလူးၼႆ ႁူႉပွင်ႇၸႅင်ႈလႅင်းလီသေတႃႉ ၼႆႉမၼ်းမႃးၸၢမ်းတတ်းတၢင်းၵႅတ်ႇတၢင်းၶႅၼ်ႇၵႂႃႇလူးၼႆ ပိူၼ်ႈၵေႃႈတဵတ်ႈတဵတ်ႈယဵၼ်ယဵၼ်ပႅတ်ႈ။ ၼၼ်ႉၵွပ်ႈပိူဝ်ႈဝႃႈ မီးဢုပဵၵ်ႉၶႃႇပႃႇရမီႇ မၵ်းမၼ်ႈမၼ်ႈၵိုမ်းယူႇၼႂ်းၵႄႈၵၢင်မၢၵ်ႇႁူဝ်ၸႂ်ၼေႃႈ။ မိူဝ်ႈၼႆႉ ၸိူဝ်းၸႃႉလႆႈတေႃႉဢဝ်ၶိုၼ်းၵေႃႈ တေႃႉငိုၼ်းၶဝ်ႈႁိူၼ်းၶဝ်ႈယေးၵေႃႈ ၸူမ်းသိူဝ်းၸွမ်း။ ပၢႆဢမ်ႇပေႃး ၸိူဝ်းၸႃႉလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉပိူၼ်ႈႁွင်ႉဝႃႈ တႆႈဢဝ်ၶိုၼ်းၼေႃႈ။ ဢဝ်လႅမ်ႈၸေးၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်ၶႃႈ။ ႁႂ်ႈတႅမ်ႈၸိုဝ်ႈၽူဝ်ဢွၼ်တၢင်းၼေႃႈ။ ၸိုဝ်ႈၽူဝ် ဢႃႇယွႆႇ ဢႃႇယု ဢသၢၵ်ႈ ၵေႃႉတီႈပဵၼ်ၽူဝ် ၽူႈဢၼ်ႁူဝ်ထူဝ်းတၢင်းၼႃႈႁိူၼ်းႁဝ်း တႅမ်ႈသႂ်ႇဢွၼ်တၢင်းယဝ်ႉ။ တႅမ်ႈၸိုဝ်ႈၵေႃႉတီႈပဵၼ်မေး တႅမ်ႈၸိုဝ်ႈၵေႃႉတီႈပဵၼ်ပီႈဢၢႆႈပီႈၼၢင်း လုၵ်ႈၵေႃႉငဝ်ႈ လုၵ်ႈၵေႃႉၵၢင် လုၵ်ႈၵေႃႉလိုၼ်း တႅမ်ႈသႂ်ႇၵူႈၵေႃႉၵေႃႉ ယဝ်ႉၵေႃႈ ၽႂ်ၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈၼေႃႈ။ ၼင်ႇႁိုဝ်တေပဵၼ်ႁိူၼ်းပဵၼ်ယေး ၼင်ႇႁိုဝ်တေပဵၼ်ၶိင်းသထေး ၼၢႆးသထေး ၼင်ႇႁိုဝ်တေမီးပီႈၸေးၼမ် လိူင်ႈတိူင်ႇၵၢဝ်ႇ သူးတွင်းတိူင်ႇဢဝ် တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉၼေႃႈ။ ႁႂ်ႈပီႈၼွင်ႉတႆးႁဝ်း ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ်ၶမ်ႈၼႂ် ယႃႇပေလႆႈႁူပ်ႉထူပ်းၽေးၶဵၼ်ဢၼ်ႇတရၢႆႇ တီႈတၢင်းလွင်ႈလႂ်ၵေႃႈ ႁႂ်ႈၶိုၼ်ႈယႂ်ႇမၢၵ်ႈမီး ႁဵတ်းၶိုပ်ႈႁႂ်ႈလႆႈသွၵ်ႈ ႁဵတ်းသွၵ်ႈႁႂ်ႈလႆႈဝႃး ၵဵဝ်ႇၸႃးလွင်ႈလႂ်ၵေႃႈ ႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈတဵမ်ထူၼ်ႈ ၸေးၸုင်ႇၼႂ်းပီၸေးတင်းသီႇၼေႃႈ။ လွင်ႈၵိၼ် လွင်ႈယမ်ႉ လွင်ႈၼုင်ႈ လွင်ႈဝႆ လွင်ႈၵႂႃႇ လွင်ႈပႆ လွင်ႈတီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်းဢမ်ႇယူႇလီမႃးၵေႃႈ ႁႂ်ႈမီးယႃႈယႃတီႈလီ မႃးယႃပၼ်ႁဝ်း ႁႂ်ႈႁဝ်းၸဵဝ်းႁူင်ႈၸဵဝ်းႁၢႆ လွင်ႈတၢင်းၵႃႉတၢင်းၶၢႆ တၢင်းမၢၵ်ႈမီး ႁႂ်ႈၶိုၼ်ႈယႂ်ႇမၢၵ်ႈမီးၵၼ်သေၵမ်းၶႃႈ။ သူးတွင်းတိူင်ႇမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၸိူဝ်းၸႃႉ ပီႈၼွင်ႉႁဝ်းၶႃႈ လႆႈၵႂႃႇပူႇၸေႃႇၵၼ် တီႈၵဵင်းမႆႇ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပေႃးတေၵႂႃႇပူႇၸေႃႇၼႂ်းဝဵင်းၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပူႇၸေႃႇၵူဝ်းၵွႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး။ ပေႃး ပေႃႈလုင်းၽူၼ်းၶႃႈ။ ပေႃးႁဝ်းၵႂႃႇပုၵ်ႉၸေႃႇယဝ်ႉ သႅင်ႇပိူၼ်ႈၽုၺ်ႇယူႇ ယင်းဢမ်ႇႁၼ်ၽႂ် ႁဝ်းၵေႃႈသႅၼ်ႇႁွင်ႉဢိတ်းၼိုင်ႈၶႃႈ မႃးပုၵ်ႉၸေႃႇတဵၼ်းၶႃႈ ၼၼ်ႉၼႃႇ ၵမ်းပိူၼ်ႈတေဢွၵ်ႇမႃးၽုၺ်ႇပၼ်ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈမၼ်းမႆႈၼႃႇၼေႃႈ မွင်ပွၵ်ႈမွင်ဝၼ်း မၼ်းမႆႈၼႃႇ ႁဝ်းၵေႃႈ ပေႃးၵႂႃႇထိုင်တီႈၼႃႈသႅင်ႇ ဢမ်ႇႁၼ်ၽႂ်ၼႆၵေႃႈ သႅၼ်ႇႁွင်ႉလၢတ်ႈပၼ်ဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈဢေႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးၼႂ်းဝဵင်းလမ်းပုၼ်းၵေႃႈလႆႈၶႃႈ။ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ၼႂ်းဝဵင်းၸဝ်ႈမႄႈၶႃႈၼေႃႈ ဢမ်ႇၸႂ်ႈတီႈၵၢတ်ႇ ဢမ်ႇၸႂ်ႈတီႈၵျွင်းၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇၼၼ်ႉၶႃႈဢေႃႈ ပုၵ်ႉၸေႃႇလႆႈတီႈၼၼ်ႈ။ ဢမ်ႇၼၼ် ပီႈၼွင်ႉလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၵေႃႈလႆႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉ ပုၵ်ႉၸေႃႇတီႈၼၼ်ႈ တီႈႁိူၼ်းပေႃႈၼွႆႉပၼ်ဢေႃႈ။ တၢင်းလွႆတဝ်ႇတၢင်းႁွတ်ႈၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းၼိူဝ်လွႆဢိၼ်းထၼူၼ်း ပီႈၼွင်ႉမႄႈၸႅမ်ႇ မႄႈၼႃးၸွၼ်း မႄႈလႃးၼွႆႉ ၸႃႉၸိူဝ်းၼႆႉၼေႃႈ မႃးပုၵ်ႉၸေႃႇတီႈမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၼၼ်ႉၶႃႈ။ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉတၢင်းမႄႈၸႅမ်ႇၼေႃႈ။ မိူဝ်ႈၼႆႉပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 9 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 6 မႂ်ႇ ၶိုၼ်ႈ 2 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 6 ၽိင်ႈထုင်းတၢင်းႁၢင်ႈလီ လွင်ႈသႃႇသၼႃႇ တႃႇႁဝ်းပဵၼ်ၵူၼ်းမုၼ်းပဵၼ်ႁၢင်ႈ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈၵေႃႈတေမီးပွႆးလၢင်ႉၵျွင်း ပိူၼ်ႈၵေႃႈတေမီးပွႆးၼူၽႆး လိူၼ်မႂ်ႇ 8 ၶမ်ႈၼႆႉ လိူၼ်မူၼ်းၼႆႉ ၼႆႉ လိူၼ် 6 မူၼ်းၼႆႉ ပိူၼ်ႈတေႁဵတ်းပွႆးၼူၽႆးၵၼ် ပီႈၼွင်ႉႁဝ်းၶႃႈ ယွၼ်းၼမ်ႉယွၼ်းၽူၼ် တေႃႇတေႇဝတႃႇၸဝ်ႈသုၼ်သိၵျႃး ၼႂ်းၵမ်ႇၽႃႇလေႃးၵဝႃႈ မိူင်းၵူၼ်းၶူင်းၵၢင်ၵမ်ႇၽႃႇ ႁဝ်းလူဝ်ႇၼမ်ႉလူဝ်ႇၽူၼ်ယဝ်ႉၼႆ ပိူၼ်ႈၵေႃႈတေလႆႈၸုတ်ႇၼူၽႆးၵၼ်ၶႃႈ ပီႈၼွင်ႉႁဝ်းၶႃႈ။ ႁႂ်ႈၵွင်ႉႁႂ်ႈမွင်း မီးၵႂၢမ်းဢဵၼ်ႁႄး ႁွင်ႉဝွၵ်းဝၢၵ်ႇၵၼ်သေလႄႈ တေမီးၽူႈဢွၼ်ႁူဝ်ထူဝ်းတၢင်း ထဝ်ႈဝၢၼ်ႈထဝ်ႈၼႃး ၵဵဝ်ႇၸႃး ယုၵ်ႉယွင်ႈတၢင်ႇပၢၼ်ႇၽိုၼ်သေလႄႈ သူးတွင်းတေႃႇၼႃႈၸဝ်ႈဝၢၼ်ႈၸဝ်ႈမိူင်းသေလႄႈ သူးတွင်းတိူင်ႇမိူဝ်ႈတႄႇတႄႇၸႃႉ ၸုတ်ႇၼူၽႆးၵၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈ။ တီႈလၢင်ႉၵၢၼ်ႇလၢင်ႉၵျွင်းၼႆႉၵေႃႈ ၵွပ်ႈပိူဝ်ႈဝႃႈ ၼင်ႇႁိုဝ်ၵၢၼ်ၵျွင်း တေၵတ်းတေယဵၼ်သေလႄႈ ပေႃးၵၢၼ်ၵျွင်းတေယဵၼ်ၵတ်းယဵၼ်ယဝ်ႉၼႆၵေႃႈ ၵမ်းၼၼ်ႉ တေႇဝတႃႇ သြႃႇသမႃး ပိုၼ်းလူလွမ်လုမ်းလႃးသႃႇသၼႃႇ လူလွမ်လုမ်းလႃးၵၢၼ်ၵျွင်းႁွင်ႈဝတ်ႉ ဝၢၼ်ႈမိူင်း ပိူၼ်ႈၵေႃႈတေလႆႈ ထွင်ႇပိူင်းပၼ်ႁဝ်းမဝ်ႇၵႃႈ ပိူၼ်ႈၵဵဝ်ႇၸႃးပၼ်ၼမ်ႉပၼ်ၽူၼ်မႃး ႁႂ်ႈၵူၼ်းၼႂ်းဝၢၼ်ႈၼႂ်းၼႃး လႆႈၽုၵ်ႇလႆႈသွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပဵၼ်ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၼေႃႈ။ ယဝ်ႉၵေႃႈ ပေႃးၼႂ်းဝၼ်းမိူဝ်ႈၼႆႉ ၵျႃႇသပတေး ဝၼ်းၽတ်း ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ပဵၼ်ဝၼ်းႁူဝ်ၶဝ်ႈပႃး ၶႅမ်ႉလီၼႃႇမိူဝ်ႈၼႆႉ။ ၵူၺ်းၼႃႇဝႃႈ မိူဝ်ႈၼႆႉ ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းသင်သင်ပွင်ၼေႃႈ၊ ဢမ်ႇလီတေၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉ ယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉ ႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉတၢင်းႁိူဝ်း၊ ဢမ်ႇလီတေၸႃႉ ၶုတ်းၼမ်ႉမေႃႇ ၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉ သိုဝ်ႉမႃမႃးလဵင်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ၽုၼ်ၽွၼ်းလီ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်တႃႇဝုၼ်ႇပုၼ်ႈၽွၼ်းလီၶႃႈ။ ဢၢပ်ႇလိူၼ်လုၵ်ႈဢွၼ်ႇဝႃႈ ၸႃႉၸိူဝ်းၼႆႉလႆႈလီၼေႃႈ။ ယိင်းဢၢပ်ႇလိူဝ် ၸၢႆးဢၢပ်ႇယွမ်း ဢၢပ်ႇလိူဝ်လိူဝ် 30 ဝၼ်း ၵိူတ်ႇဝၼ်းတီႈ 9 ပေႃးပဵၼ်ၼၢင်းယိင်းၵေႃႈ ဢၢပ်ႇဝၼ်းတီႈ 10 11 12 ႁႂ်ႈမၼ်းပူၼ်ႉ 30 ဝၼ်း ႁႂ်ႈၼၢင်းယိင်းၵေႃႉၼၼ်ႉ လိူဝ်ၵိၼ်လိူဝ်ၸႂ်ႉ လိူဝ်ၼုင်ႈလိူဝ်ဝႆ လိူဝ်ၵႂႃႇလိူဝ်ပႆ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈတုၵ်ႉၶယၢပ်ႇၵိၼ်း ပၢၼ်ပဵၼ်ၵူၼ်း ဢၢပ်ႇလိူၼ် ၼႂ်းၵၢၼ်ပၢၼ်ပဵၼ်ၵူၼ်း ပိူၼ်ႈလႄႉၵၼ်ဢၢပ်ႇလိူဝ်ၶႃႈ။ ပေႃးပဵၼ်ၼၢင်းယိင်း ပေႃးပဵၼ်ၵူၼ်းၸၢႆး ႁႂ်ႈဢၢပ်ႇယွမ်း ယွမ်း 30 ဝၼ်း မၼ်းၵိူတ်ႇဝၼ်းတီႈ 9 မွၵ်ႈဝၼ်းတီႈ 5 တီႈ 6 ၼႆႉ ဢွၼ်တၢင်းတီႈတေၸေႉၸုင်ႇ 30 ဝၼ်း ပိူၼ်ႈႁႂ်ႈဢၢပ်ႇယွမ်းၶႃႈ ပေႃးပဵၼ်ၵူၼ်းၸၢႆး ပီႈၼွင်ႉႁဝ်းၶႃႈ။ ႁႂ်ႈၵူၼ်းၸၢႆးၵေႃႉၼၼ်ႉ မေႃၶျေႃႉယွမ်း တေႃႇပေႃႈတေႃႇမႄႈ တေႃႇလုၵ်ႈတေႃႇမေး ဢမ်ႇၸႂ်ႈလႆႈဝႃႈ မၢင်ၵေႃႉ တိုဝ်ႉတၼ်ဝႃႈယၢၵ်ႈဝႃႈယၢပ်ႇ ၸွင်ႇႁၼ်ၶႃႈ ပေႉၵိၼ်လုၵ်ႈၵိၼ်မေး ပိတ်ႉၽႅဝ်ပေႃႈၽႅဝ်မႄႈ ႁၢမ်ႁႅမ်ငႅၼ်း တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ ဢဝ်တၢင်းဢဵၼ်ႁႅင်းတူဝ်ၸဝ်ႈၵဝ်ႇ ပၢၼ်ပဵၼ်ၵူၼ်းၸၢႆးၼၼ်ႉ မႃးပေႉၵိၼ်ပိူၼ်ႈၼၼ်ႉ ဢမ်ႇၶႂ်ႈမၼ်းပဵၼ်ၼႆလႄႈ ၶိူဝ်းတႆးႁဝ်းၶႃႈ ပေႃးပဵၼ်ၵူၼ်းၸၢႆး လုၵ်ႈၵူၼ်းၸၢႆး လႄႉၵၼ်ဢၢပ်ႇလိူၼ် ဢၢပ်ႇယွမ်းၼေႃႈ ဢမ်ႇလီဢၢပ်ႇလိူဝ်ၶႃႈ။ ပေႃးလိူဝ်မၼ်းၵႆႉလိူဝ်ၵႂၢမ်းၼႃႇ ပီႈၼွင်ႉႁဝ်းၶႃႈ။ တိုဝ်ႉတိုဝ်ႉတၼ်တၼ် ဝႃႈယၢၵ်ႈဝႃႈယၢပ်ႇ ပိူၼ်ႈဝႃႈယႃႇပေႁဵတ်း မၼ်းတေႁဵတ်း၊ ပိူၼ်ႈဝႃႈယႃႇၵႂႃႇ မၼ်းတေၵႂႃႇ၊ ပေႃးပိူၼ်ႈႁႂ်ႈၵႂႃႇ မၼ်းၵႂႃႇ၊ ပေႃးပိူၼ်ႈႁႂ်ႈၵိၼ် မၼ်းၵိၼ်၊ ၶိင်ႇပိူၼ်ႈၵိၼ် မၼ်းတေၼွၼ်း၊ ၶိင်ႇပိူၼ်ႈၼွၼ်း မၼ်းတေလႄႇ၊ ၶိင်ႇပိူၼ်ႈတႄႇ မၼ်းတေယႃႉ။ ပေႃးႁၼ်ပိူၼ်ႈၵျႃႉ သမ်ႉလီၶွႆပိူၼ်ႈ ၸွမ်းယႃႉၸွမ်းတဝ်ႇၸွမ်းၵဝ်ႇ ၼၼ်ႉလူး ပိူၼ်ႈထိုင်ႁႂ်ႈၵူၼ်းၸၢႆး ဢမ်ႇလီဢၢပ်ႇလိူဝ်ၶႃႈ၊ ပိူၼ်ႈႁႂ်ႈဢၢပ်ႇယွမ်း ႁႂ်ႈမေႃၶျေႃႉယွမ်း တေႃႇၵူၼ်းၸွမ်းႁိမ်းႁွမ်း တေႃႇပေႃႈတေႃႇမႄႈ တေႃႇၼႃႈႁိူၼ်းတႃယေး ၼၼ်ႉၶႃႈယဝ်ႉ။ ပဵၼ်တၢင်းၵျၢင်ႉလီၵမ်လီ ၶိူဝ်းတႆးၼေႃႈ။ မိူဝ်ႈၼႆႉ ဢၢပ်ႇလိူၼ်လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ၶိင်ႇၼႃႇလီႇၵွင်မွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ သီႇသီႇၼႃႇမိူင်း ပဵၼ်ပုၼ်ႈၽွၼ်းလီ ပဵၼ်ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇတႃႇယႃႉ ထူမ်ဝဵၵ်ႈၸွၼ်ႉၼႃႈလိၼ်။ ဢူဝ်ႈ မိူဝ်ႈၼႆႉ လွင်ႈၼႆႉ ၶႅမ်ႉၼႃႇၶႃႈ။ ပၢႆပေႃးလွင်ႈၽုၵ်ႇလွင်ႈသွမ်ႈ ဢဝ်ၵိင်ႇဢဝ်ၵၢၼ်လႆႈလီၶႃႈ။ မိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးလၢတ်ႈ ၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ လွၼ်ပူၵ်ႇ ယူႇႁိမ်းႁွမ်းၵွင်ၽိုၼ်းၶႃႈ။ ပဵၼ်ဝၼ်းဢႃႇၼႃႇယႂ်ႇဢေႃႈ။ ဢႃႇၼႃႇၵၢၼ်ဢုပ်ႉပိူင်ႇၶွင်ႁဝ်း ၼင်ႇႁိုဝ်တေၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ ႁဝ်းတေမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇတၢင်းလူင်ႉလႅၼ်ႇ ဢဝ်မႃးဢုပ်ႉပိူင်ႇ တူဝ်ၸဝ်ႈၵဝ်ႇ ၼႃႈႁိူၼ်းၼႃႈဝၢၼ်ႈၼႃႈၵၢၼ် ၶိုၼ်ႈယႂ်ႇတူဝ်ႈတွၼ်း သုတ်းတွင်ႈတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉၶႃႈ။ ႁႂ်ႈသႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် တေမီးၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇ ၵႃႇထႃႇသၢင်ႈၸႂ်ပၼ်ယဝ်ႉ လႆႈၽိတ်ႈပၢင်း ပုၵ်ႉၸေႃႇမႃးတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ၼႃႈၵၢၼ်ၼႃႈငၢၼ်းႁဝ်း ပၢၼ်ပဵၼ်ၵူၼ်းႁဝ်း ၼင်ႇႁိုဝ်ႁဝ်းတေလီသေဢွၼ်တွၼ်းသေၵဝ်ႇ ပိင်ႇၺႃႇၺၢၼ်ႇႁဝ်းတေႁိူင်းပိူင်းသႂ်ၵႂႃႇၼႃႈ ဝူၼ်ႉလႆႈလွင်ႈလီလီ ႁဵတ်းလႆႈလွင်ႈလီလီ လၢတ်ႈလႆႈလွင်ႈလီလီ တၢင်းၶီၼင်ႇႁိုဝ်တေယၢၼ် တၢင်းၽၢၼ်ၼင်ႇႁိုဝ်တေၽၢတ်ႇ ၼမ်ႉယၢတ်ႇၽွၼ်းလီ ပၢၼ်ပဵၼ်ၵူၼ်း ၵုသူဝ်ႇပႃႇရမီႇ ႁဵတ်းႁၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ် ႁႂ်ႈပျၢၼ်ႇပွၵ်ႈမျႃႉထွၵ်ႈပၼ်ႁဝ်း သူးတွင်းတိူင်ႇၶႃႈ။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ ပိူၼ်ႈႁွင်ႉဝႃႈ တႆႈဢဝ်ၶိုၼ်းၼေႃႈ။ မိူဝ်ႈၼႆႉ တေၸၼ်ၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီဢေႃႈ။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငွၵ်းၶူၼ်ႁူဝ် လႆႈလီၶႃႈ။ ပၢႆပေႃး မိူဝ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈပႃးထႅင်ႈ သိုဝ်ႉသတ်းလဵင်ႉ ငိူင်ႉဝေႇမႃႇမဵဝ်းလဵဝ်ၶႃႈ။ သိုဝ်ႉငိုၼ်းၶမ်း ၵဵပ်းႁွမ်သိမ်းဝႆႉၼႄႇ သိုဝ်ႉၶမ်းၼႄႇ သိုဝ်ႉလူတ်ႉလႃးၵႃးၶီႇ သိုဝ်ႉၶၢႆတီႈလိၼ်ၼႄႇ ဢလူဝ်ႇလူဝ်ႇ မိူဝ်ႈၼႆႉ ၶႅမ်ႉလီၼႃႇ ၸူမ်းသိူဝ်းၸွမ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၼေႃႈ မီးယဝ်ႉႁႂ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈ ၶိုၼ်ႈယႂ်ႇယဝ်ႉႁႂ်ႈၶိုၼ်ႈယႂ်ႇထႅင်ႈ ႁူပ်ႉထူပ်းသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇယဝ်ႉ ၶႅၼ်းတေႃႈလႆႈႁူပ်ႉထူပ်းၺႃးထႅင်ႈ ႁူဝ်ယႃႇပေလႆႈ ႁူဝ်ၵေႃႈယႃႇပေလႆႈႁၢႆ ႁၢင်ၵေႃႈယႃႇပေလႆႈႁႅင်ႈ မီးယဝ်ႉႁႂ်ႈမီးထႅင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ဝၢၼ်ႈၵျေႃႇလႄး ႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ပူၼ်ႉၾႆးၶဵဝ်ၾႆးလႅင် ၽႅပ်ႉမႅပ်ႉ ၽႅပ်ႉမႅပ်ႉၼၼ်ႉၼေႃႈ။ ၵႂႃႇဢိတ်းလဵဝ် ယူႇၽၢႆႇၶႂႃမိုဝ်းၶႃႈ တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၵေႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ မႃးပုၵ်ႉၸေႃႇတီႈမႄႈၼႃး တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸၢႆး တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း၊ လုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း တီႈဝၢၼ်ႈမႄႈၼႃး သႅင်ႇၸရိယႃးသိင်ႇၵိူဝ်ႇ ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ဢႃးၵူဝ်းပႃးၵၼ်မႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၼႂ်းဝဵင်းဝဵင်းႁႅင်ၶႃႈ ပီႈၼွင်ႉ ၵွင်းလူမ်းသႅၼ်ႁႆ မႁႃႇထၢတ်ႈၼႆႉ ၸႃႉၸိူဝ်းၼႆႉ မႃးပူႇၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ ပီႈၼွင်ႉႁဝ်းၶႃႈၼေႃႈ ၵူၼ်းဝၼ်းၵျႃႇသပတေး ဝၼ်းၽတ်း တေလႆႈငိူင်ႉဝႄႈသီႁင် ပေႃႈၸေးလေး တေလႆႈၸႂ်ႉသီႁင် ႁႂ်ႈမီးၽွၼ်းလီၶႃႈ လုၵ်ႈလၢင်းလုၵ်ႈလၢၼ်ႁဝ်းၶႃႈဢေႃႈ။ ၵူၺ်းၼႃႇ ႁဝ်းၶႃႈတႄႉ ၵျၢင်ႉၵမ်ၼပ်ႉယမ်ၸွမ်းမႃး လႆႈပဵၼ် 5 ပီပၢႆဢေႃႈဝႃႈ။ ၵူၺ်းၼႃႇ လုၵ်ႈလၢင်းလုၵ်ႈလၢၼ်ၶဝ် တိုၵ်ႉၶဝ်ႈမိူင်းထႆးမႃး ပေႃႈၸေးလေး လႆႈၶႃႈ တေသပ်းလႅင်းၼႄပၼ် ထွမ်ႇတႅဝ်းငဝ်း တေႃႇထိုင်ပၢႆ သျႄးပၼ်ၼမ်ၼမ်ၼေႃႈ။ တၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၵၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵမ်းတေမႃးသိုပ်ႇ သပ်းလႅင်းၼႄပၼ် မႃးႁေႃးၼႄပၼ်ထႅင်ႈၼေႃႈ။ ထွမ်ႇတႅဝ်းငဝ်း တေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ။ ဢၼ်ၼႆႉၵေႃႈ ယွၼ်းတၢင်ႇဢဝ်ၵုင်ႇဢဝ်မုၼ်း ပေႃႈထဝ်ႈတီႈယူႇတၢင်းမႄႈတႅင်ၶႃႈ၊ မႄႈထဝ်ႈတီႈယူႇတၢင်းၶူဝ်မုင်းၶႃႈၼေႃႈ။ တုၵ်းယွၼ်းၼမ်ႉၵႂၢမ်း ၸၢႆးဢွင်ႇၶမ်းၶႃႈ။ ဝူတ်ႈဢွၼ်ႇႁဝ်း ပဵၼ်ၼင်ႇႁိုဝ် မၼ်းယူႇတီႈဝူတ်ႈၵၢမ်ႇ ၸတႃႇၶွင်ၽႂ်မၼ်း။ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶႃႈ ၸူမ်းတႄႉတႄႉၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ် တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း ရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.5 သူၼ်ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်း တီႈယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ပႃႈၶႃႈ ၸိူဝ်းၸႃႉၵဵဝ်ႇၸႃး ထွမ်ႇယိၼ်းယူႇတၢင်းဝႅပ်ႉသၢႆႉၵေႃႈယဝ်ႉၼေႃႈ jelipankow.com လႄႈ ဝႅပ်ႉသၢႆႉႁူင်းပွႆႇသဵင် ၸိူဝ်းၸႃႉၸွမ်းထွမ်ႇၸွမ်းယိၼ်း ၸွမ်းတိတ်းတၢမ်းယူႇတၢင်းလႅင်းယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ။ ၶွပ်ႈၶုၼ်းမုၼ် တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ႁႂ်ႈလႆႈႁူပ်ႉထူပ်း တၢင်းယူႇလီ တၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ပၢၼ်ပဵၼ်ၵူၼ်း တီႈဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း လႄႈ ပိၺ်ႇၸႃႇသီႇလႁႃႈပႃး ၵဵဝ်ႇၸႃးပၢတ်ႈထၼႃႇလွင်ႈလႂ် ႁူပ်ႉထူပ်းထိုင်ၺႃး တၢင်းၵဵဝ်ႇၸႃးလႆႈဢွင်ႇၶိုၼ်ႈယႂ်ႇမၢၵ်ႈမီးၵေႃႈ လႆႈၸၢမ်းလႆႈၸႂ်ႉ ၸေးၸိမ်ႇၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် ယဝ်ႉၵေႃႈ ႁႂ်ႈလႆႈထိုင်တႃႇတီႈတေ ႁႂ်ႈမီးလီ ႁႂ်ႈမီးလီသေဢွၼ် တွၼ်းသေၵဝ်ႇ ဢၼ်ဝႃႈၼၼ်ႉၵေႃႈ ပႃႇရမီႇပၢၼ်ပဵၼ်ၵူၼ်း ယႃႇပေလိုမ်းလႃးလႃး။ ၽႂ်လႂ်ႁဵတ်းၵေႃႉၼၼ်ႉၵေႃႈလႆႈ၊ ၽႂ်လႂ်ၶႆႈၵေႃႉၼၼ်ႉၵေႃႈၸဵဝ်းၺႃး၊ ၽႂ်လႂ်ၵဵဝ်ႇၸႃးၵေႃႉၼၼ်ႉၵေႃႈတေလႆႈၸဵဝ်းဢွင်ႇ၊ ၽႂ်လႂ်ႁူပ်ႉထူပ်းထိုၵ်ႇသႅင်ၽႆး တီႈၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်ၼမ်ႉၵၢမ်ႇ ၵဵဝ်ႇၸႃႇတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းသေလႄႈ ၵူဝ်းၵႂၢႆးတႆး ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ ပေႃႈၸေးလေး ယွၼ်းၽၢၵ်ႇၵႂၢမ်းထိုင်ပီႈၼွင်ႉမႄႈႁွင်ႈသွၼ် တၢင်းၵဵင်းမႆႇပႃးၶႃႈၼႃႈ။ လၢႆလၢႆၵမ်းၵေႃႈၼေႃႈ ပေႃးတၼ်းၶိုတ်းတေၽုၺ်ႇပၼ်ၶႃႈ ပီႈၼွင်ႉတၢင်းမႄႈသၢႆၼေႃႈ။ ဢၼ်ၼႆႉပိူၼ်ႈထွမ်ႇၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်း ယဝ်ႉၵေႃႈ ပိူၼ်ႈၵႂႃႇပုၵ်ႉၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် တီႈတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႈဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ တီႈဝၢၼ်ႈလူင် တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ၵႂႃႇပုၵ်ႉၸေႃႇတီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆး တေၵႂႃႇၵဵင်းမႆႇ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸေႃႇတီႈၼၼ်ႈ။ ပေႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵမ်ႉၵဵဝ်ႇၸႃႇတႃႇၵူၼ်း ဝၼ်းၵျႃႇသပတေး ဝၼ်းၽတ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ဝၼ်းၵျႃႇသပတေး ဝၼ်းၽတ်း တႃႇတီႈတေသိုဝ်ႉထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်းပိတ်ႉၸေးႁဝ်းၶႃႈၼေႃႈ။ ၵူၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ငိူင်ႉဝႄႈသီလမ် သီၵမ်ႇထဝ်ႈ သီသွမ်ႇထဝ်ႈ ၵူၺ်းၼႃႇ ဢႃႇၼႃႇ ဢမ်ႇၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်သွင်ႇၸႂ်ႉ သီသွမ်ႇၼုမ်ႇၶႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼႂ်းထူင်ၼႂ်းထွင်ႈ တေႁွမ်ပွင်ပိတ်ႉၸေး ငိုၼ်းၶမ်း ၼမ်လိူင်ႇလႆႈ လႄႇၵၼ်သုင်သွင်ႇၸႂ်ႉ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ဢေႃႈ။ လႄႇၵၼ်သုင်သွင်ႇၸႂ်ႉ သီၶၢဝ် သီၶဵဝ် သီမုၼ်ႇထဝ်ႈမုၼ်ႇၼုမ်ႇ ၼႆ ၵျႃႇသပတေး ဝၼ်းၽတ်း ၵူၼ်းၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ လႄႇၵၼ်ငိူင်ႉဝႄႈ ၼႂ်းဝၼ်းတၼင်းလႃး ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈ ၵူၼ်းၵျႃႇသပတေး ဝၼ်းၽတ်းၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမိူင်းပၢႆးဢေႃႈ ၸႄႈတွၼ်ႈမႄႈႁွင်ႈသွၼ်ၶႃႈ ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇပုၵ်ႉၸေႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေၵႂႃႇပုၵ်ႉၸေႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေႇ မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ။ ပူႇၸေႃႇတီႈၼၼ်ႈၵေႃႈလႆႈ။ ပေႃးၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပူႇၸေႃႇၵူဝ်းၵႂႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပူႇၸေႃႇတီႈၼၼ်ႈၶႃႈ။ ၼႂ်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႇၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ လီႁဵတ်းဢီႈသင်ၶႃႈ။ တေၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ လဵင်ႉၸဝ်ႈတီႈၸဝ်ႈတၢင်း လႆႈဝၼ်းလႂ် ၵမ်းၼိုင်ႈ တေမႃးသိုပ်ႇၽတ်းႁေႃး သပ်းလႅင်းၼႄပၼ်ၶႃႈ။ ယွၼ်းလွင်ႈမူၼ်ႈထူၼ်ႈၸႂ်ပၼ် ပီႈၼွင်ႉ တီႈၸႃႉတုၵ်းယွၼ်းမႃး။ ဢၼ်ၼႆႉၵေႃႈ ယွၼ်းမိုတ်ႈၵိုဝ်း ယွၼ်းတၢင်းမဵတ်ႉတႃႇဢီးလူတေႃႇၵၼ် ၵူၼ်းလႄႈၵူၼ်းၼင်ႇၵၼ်ၶႃႈၼေႃႈ။ ၸၢႆးသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ ၼမ်ႉၵႂၢမ်းၸိုဝ်ႈဝႃႈ ယွၼ်း ယွၼ်းဢီႈသင်ၽွင်ႈ ထွမ်ႇၸွမ်းၵၼ်ၶႃႈ။ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ ယွၼ်းၸိုင်ယွၼ်းယဝ်ႉ ထိုင်ယၢမ်းၼႆႉၵေႃႈ သမ်ႉပႆႇလႆႈ ၶုတ်းၸိုင်ၶုတ်းယဝ်ႉ သၢႆလမ်းၵေႃႈ တူၺ်းပဵၼ်ၼၼ်လႆႈ ဢမ်ႇၵႆလႄႈၵေႃႈ ပႆႇယၢင်ႈၸူး တီႈသမ်ႉပႆႇၸမ် ဢူဝ်ႈၼွင်ႉဢိူၺ်း ပၼ်ၶေႃႈမၼ်းၵႂၢင်ႈသေ ၼႄႁႂ်ႈမွင်းပႂ်ႉၶဝ်ႁိုင်ယဝ်ႉ။ မိူဝ်ႈတီႈႁၵ်ႉလႄႈ မေႃဢုပ်ႇလၢတ်ႈ ႁႂ်ႈၸပ်းၸႂ်ယဝ်ႉ။ ၸၼ်ၸႂ်မဝ်းၸွမ်း လွင်ႈႁၵ်ႉ ထိုင်ယၢမ်းတေႃႇမိူဝ်ႈၼႆႉ ပႆႇပဵၼ်တူဝ်လႆႈ ႁူဝ်ၸႂ်မႆႈၵေႃႈ ၸဵပ်းၼႃႇယဝ်ႉ။ သဵင်လွင်ႈ မိူၼ်ႁၢင်ႈလႆႈယိၼ်းၸမ် တီႈမုင်ႈတူၺ်း တီႈသမ်ႉပႆႇႁၼ်။ လႅင်းၸိုင်လႅင်းယဝ်ႉ ပိူၼ်ႈမူၼ်ႈတီႈၵေႃႈ သမ်ႉပႆႇၸႂ်ႈ မႃးၸိုင်မႃးယဝ်ႉ သၢဝ်ၼွင်ႉၼၢႆး ပီႈၼၢင်းၸမ် ယွၵ်ႇဢဝ်ၸႂ်မႆႈ တီႈလႆႈထူပ်းၼွင်ႉ မိူဝ်ႈလႂ်ၼႆ ဢူဝ်ႈၼွင်ႉဢိူၺ်း ၼႄႁၢင်ႈၼိုင်ႈဝၼ်းသေ ပၼ်ႁႂ်ႈမဝ်းၼွင်ႉတင်းပီႁိုဝ်။ မိူဝ်ႈတီႈႁၵ်ႉလႄႈ မေႃဢုပ်ႇလၢတ်ႈ ႁႂ်ႈၸပ်းၸႂ်ယဝ်ႉ။ ၸၼ်ၸႂ်မဝ်းၸွမ်း ငွမ်းႁၵ်ႉ ထိုင်ယၢမ်းတေႃႇမိူဝ်ႈလဵဝ် ပႆႇပဵၼ်တူဝ်လႆႈ ႁူဝ်ၸႂ်မႆႈၵေႃႈ ၸဵပ်းၼႃႇယဝ်ႉ။ သဵင်ၼွင်ႉၼၢင်း မိူၼ်ႁၢင်ႈလႆႈယိၼ်းၸမ် တီႈမုင်ႈတူၺ်း တီႈသမ်ႉပႆႇႁၼ်။ မိူဝ်ႈတီႈႁၵ်ႉလႄႈ မေႃဢုပ်ႇလၢတ်ႈ ႁႂ်ႈၸပ်းၸႂ်ယဝ်ႉ။ ၸၼ်ၸႂ်မဝ်းၸွမ်း ငွမ်းႁၵ်ႉ ထိုင်ယၢမ်းတေႃႇမိူဝ်ႈလဵဝ် ပႆႇပဵၼ်တူဝ်လႆႈ ႁူဝ်ၸႂ်မႆႈၵေႃႈ ၸဵပ်းၼႃႇယဝ်ႉ။ သဵင်ၼွင်ႉၼၢင်း မိူၼ်ႁၢင်ႈလႆႈယိၼ်းၸမ် တီႈမုင်ႈတူၺ်း တီႈသမ်ႉပႆႇႁၼ်။ လႅင်းၸိုင်လႅင်းယဝ်ႉ လိူၼ်မူၼ်ႈတီႈၵေႃႈ သမ်ႉပႆႇၸႂ်ႈ မႃးၸိုင်မႃး ပၼ်ႁႂ်ႈမဝ်းၼွင်ႉတင်းပီဢိူၺ်း။ ဢေႃႈၶႃႈ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး တင်းမဵတ်ႉတႃႇတြႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈၸႃႇၵႃႉ ၸႅၵ်ႇမႅင်ႇၽႄႈ ၸွႆႈၵၼ်သိုပ်ႇသၢၼ် ပဵၼ်ငိုၼ်း ၶူဝ်းငိုၼ်းႁၢဝ်ႈၶမ်း ၵၢႆႇပၼ်လုၵ်ႈလၢၼ် ပီႈၼွင်ႉတႆး ၸွမ်းၵၼ်ၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉၶႃႈ ၶွင်မီးၵႃႇထႃႇ မီးဢႃႇၸရိယ မီးၵႃႇထႃႇတူဝ်တႅမ်ႈ တုၵ်ႉယုၵ်ႉတူဝ်မုၼ်းတႄႉတႄႉ ၽိတ်ႈပၢင်းမိုဝ်းဝႆႈပၼ် တီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ယဝ်ႉၵေႃႈ ပေႃးယူႇတၢင်းႁၢင်ႈၶျၢတ်ႈၼႆၵေႃႈ ၵႂႃႇပုၵ်ႈၸေႃႇလႆႈတီႈႁိူၼ်းမႄႈ ဢၼ်ၼႆႉၶႃႈၼေႃႈ ႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႇ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 10 ၼႂ်းလိူၼ်ႁူဝ်ႈတီႈ 5 ၶွင်ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈဢေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆးႁဝ်း တေပဵၼ်လိူၼ် 6 မႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၼၵႃးၶမ်း ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢၼ်ႇမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူင်ႇဝဵင်း ၸႄႈဝဵင်းမိူင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၶႃႈ။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ် 6 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပွၵ်ႈတႃႇႁူးလႄႈ သွၵ်ႉၵျႃႇ သွၵ်ႉၵျႃႇလႄႈ ပွၵ်ႈတႃႇႁူး ပွၵ်ႈတႃႇႁူး တၢင်းၵၢင်ဝၼ်းၵၢင်ၶိုၼ်း တၢင်းယႃႇႁူးၼေႃႈ။ ပဵၼ်လိူၼ်မႃႉၶမ်းႁဝ်းၵေႃႈ ပဵၼ်လိူၼ် 6 ပီႈၼွင်ႉႁဝ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် ႁဵတ်းႁႅၵ်ႈႁူပ်ႉထူပ်းၺႃး ၼႂ်းသွင်လုၵ်ႈဝၼ်းၼႆႉၶႃႈ။ ၵူၺ်းၼႃႇ ပေႃးဝၼ်းပႅတ်ႇ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း တႄႇလိူၼ်ၸဵင် တေႃႇပေႃးထိုင်လိူၼ် 12 လိူၼ်မူၼ်းတင်း 12 ႁူၺ်ႈဢႃႇၼႃႇပေႇ ဝၼ်းပႅတ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၽုၵ်ႈၼႆႉတႄႉ ပႅၵ်ႇသမ်ႉဝႃႈပဵၼ် 3 ၶမ်ႈ 3 ၶမ်ႈ ဢမ်ႇပေႉလုၵ်ႈဝၼ်းၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႈ လၢႆးၶႃႈ မိူင်းၵိုင်ၶႃႈ ၵပ်းသိုပ်ႇပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉလႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈတီႈတၢင်းယၢၼ်းၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူၼ်ၼင်ႇဝၼ်းမိူဝ်ႈၽုၵ်ႈ ဢမ်ႇလီတေၸႃႉတေႃး ဢမ်ႇလီတေၸႃႉ တေႃးၼူၼ်းၵုၺ် တေႃးၶူဝ်းတေႃးလဵင်း ဢမ်ႇလီႁဵတ်းၶႃႈ။ ပဵၼ်ဝၼ်းတူၵ်းလိုၼ်း လွင်ႈၵႂႃႇၵႃႉၵႂႃႇၶၢႆ တၢင်းၼမ်ႉတၢင်းႁိူဝ်း ၵေႃႈလီငိူင်ႉဝႄႈၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်းပႃး ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေႇ ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း။ မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉပုၵ်ႈႁိူၼ်းမႂ်ႇ ဢမ်ႇလီတေၸႃႉၶၢႆႉႁိူၼ်းပဵၼ်လင် ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆပေႃးပဵၼ်ဝၼ်းၽီၵိၼ်ၵႆႇပႃး ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇ ၵႆႇၶၼ် ၵႆႇတေႃႇၵေႃႈယဝ်ႉ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃးၼေႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ်လႆႈ ၸမ်ၸမ်ၼႆႉၵေႃႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 12 ဝၼ်းဢင်းၵၢၼ်းတီႈ 14 ၵျႃႇသပတေး ဝၼ်းၽတ်းတီႈ 16 ၼေႃႈ။ လူင်းၼႃႈၵၢၼ်မႂ်ႇ ၶၢႆႉတီႈယူႇတီႈၵိၼ် လဵင်ႉၸဝ်ႈတီႈၸဝ်ႈတၢင်း ၼႂ်းသၢမ်လုၵ်ႈဝၼ်းၼႆႉ လႆႈလီၼေႃႈ။ ဝၼ်းထီႉ 12 ဝၼ်းထီႉ 14 ဝၼ်းထီႉ 16 ၶႃႈ။ တႃႇဝုၼ်ႇပုၼ်ႈၽွၼ်း သိုဝ်ႉလူတ်ႉလႃးၵႃးၶီႇ မီးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 12၊ ဝၼ်းၵျႃႇသပတေး ဝၼ်းၽတ်း တီႈ 16၊ ယဝ်ႉၵေႃႈ ဝၼ်းတၼင်းလႃႇ ဝၼ်းၸၼ် တီႈ 19 လႆႈလီဢေႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း သိုဝ်ႉလူတ်ႉလႃးၵႃးၶီႇၵၼ် ၸမ်ၸမ်ၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈ ၸိူဝ်းၸႃႉတေၵႂႃႇပုၵ်ႉၸေႃႇမႃးဝႆႈ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈၵၼ် ဝၼ်းထီႉ 14 လႄႈ ဝၼ်းထီႉ 16 တႃႇတီႈတေတႆႈလိူၼ်ႁူၵ်းမူၼ်း ၼႂ်းဝၼ်းပုတ်ႉထႁူး ဝၼ်းပုတ်ႉ တီႈ 22 မိူဝ်ႈၽုၵ်ႈၼႆႉ ပႆႇလီတေဢဝ်ၽႆးၸပ်းတဵၼ်းတႆႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်း ပီႇၸေးၼမ်လိူင်ႇ ထိုင်ၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း တီႈလႆႈယွၼ်းသူးတွင်းထိုင် တေႃႇၼႃႈတိၼ်ဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ ႁႂ်ႈလႆႈၼင်ႈသၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်းသေလႄႈ ပၢၼ်ပဵၼ်ၵူၼ်း ႁႂ်ႈမီးၸေႉၸုင်ႇတၢင်းယူႇလီ ႁႂ်ႈမီးၸေႉၸုင်ႇလွင်ႈမၢၵ်ႈမီး ႁႂ်ႈမီးၸေႉၸုင်ႇလွင်ႈငိုၼ်းၶမ်းပီႇၸေး ၼႃႈႁိူၼ်းတႃယေး ႁႂ်ႈထုၵ်ႇမေႃပေႃးၵႂၢမ်းၵၼ် ယူႇၸွမ်းၵၼ်လႆႈ တေႃႇၸူဝ်ႈတေႃႇပၢၼ် မီးလုၵ်ႈႁႂ်ႈမီးလၢၼ် မီးလၢၼ်ၵေႃႈ ႁႂ်ႈမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၵႂႃႇၼႂ်းၵမ်ႇၽႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢၢႆႈသိူဝ်ယၢၵ်ႈၵွၼ်း ပျွင်းပႃႇထုင်ႉ ၼႂ်းထုင်ႉသမီး ပျွင်းယႃႈလမ် လိၵ်ႈသႅၼ်လႅမ် ဢွမ်ၼမ်မၼ်း ၶီႈယူႇၶီႈလူမ်း ၵူၼ်းၵႂၢမ်းၼမ် ၼွၼ်းၽၼ်ႁွတ်ႈမိူဝ်း မိူင်းၼိပ်ႉပၢၼ်ႇ လိုမ်းၶူင်းၵၢင် ၵႂႃႇလႂ်ၵေႃႈ ၵွၼ်းပျွင်းလူင် မိူဝ်ႈၼုမ်ႇႁၢင်ႈလဝ်ႈ ပီႈပေႃႈတၼ်း ၼၢင်းသၢဝ်ၽူႈယိင်း ၼွၼ်းပေႃးၽၼ် သၢႆငၢၼ်းသဵင်ၸိုဝ်ႈလိုဝ်း လွင်ႈငမ်းသိုဝ်ႈမၼ်း သၢမ်တူၺ်းၼႆႉ ဝၢႆးၵိၼ်ယႃႈမႃး ပေႃးလႆႈပဵၼ် သၢႆယွမ်သင်ႇၵိၼ်ယႃႈ ၵွၼ်းပျွင်းလူင် လီဢွၼ်ၵၼ်ႁၼ် သၢႆတႆးႁဝ်းၶဝ် ယႃႇၼႆႉဢမ်ႇပၼ်လွင်ႈၽွၼ်းလီ ၶီႈသႂ်ၶၢၼ်သႂ် ပေႃးသပ်းတိုတ်ႉယႃႈ ၽႂ်ပေႃးၵၢင်ဝေႇၵႆႇ ယႃႇပေယိူင်ႈ ဢၢႆႈသၢႆၵွၼ်းပျွင်းလူင်။